ဢွၼ်ၵၼ်ဢဝ်တြႃးၼႆႉ သႂ်ႇၸႂ်ၵူဝ်ၽႂ်မၼ်း။ ဢဝ်သတိႁဝ်းမႃးယူႇတီႈၶူႈလင်ႁဝ်းၼႆႉသေ ႁူႉၸွမ်းတီႈလူမ်းၶဝ်ႈလူမ်းဢွၵ်ႇႁဝ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ၊ ႁူႉၸွမ်းတီႈလူမ်းၶဝ်ႈလူမ်းဢွၵ်ႇႁဝ်းၼႆႉသေ မၢင်ၸိူဝ်းယၢမ်ႈမႃးတီႈပွင်းဝႅပ်ႇၼၼ်ႉၼႆၵေႃႈ ပွင်းယဝ်ႉ ဝႅပ်ႇယဝ်ႉ ပွင်းယဝ်ႉ ဝႅပ်ႇယဝ်ႉ ၵေႃႈမၢတ်ႈမၢႆတွင်းၸွမ်းတီႈတွင်ႉၼၼ်ႉၵေႃႈလႆႈ။ မၢတ်ႈမၢႆတွင်းၸွမ်းတီႈလူမ်းၶဝ်ႈလူမ်းဢွၵ်ႇၼႆလႄႈသင် မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင် လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉ ယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ ဢၼ်ၸဝ်ႈၼႄႉၼမ်းၼႄၵႂႃႇႁႂ်ႈမိူဝ်ႈဝႃးၼၼ်ႉ ဢဝ်မိုဝ်းၼေႃႈ ၵႂႃႇယဵပ်ႇတီႈသဵၼ်ႈလိူတ်ႈၶျိပ်ႉပၸွၼ်ႇၶွင်ႁဝ်းၼၼ်ႉၼႃႇ။ ယၢမ်းမိူဝ်ႈလဵဝ်ၼႆႉၵေႃႈ ၵႂႃႇယဵပ်ႇၼင်ႇ မိုဝ်းၼေႃႈ ၵႂႃႇယဵပ်ႇတီႈသဵၼ်ႈလိူတ်ႈၶျိပ်ႉပၸွၼ်ႇၶွင်ႁဝ်းၼၼ်ႉသေလႄႈ မၼ်းတွတ်ႇ တွၵ်ႉ တွၵ်ႉ ၵႂႃႇႁူႉၸွမ်းမၼ်း။ ႁဝ်းႁႃတြႃးၼႆႉ ႁႃႁႂ်ႈႁၼ်သင်၊ ႁႂ်ႈႁၼ်သၽႃႇဝတြႃး လွင်ႈမၼ်းပဵၼ် မၼ်းမီး မၼ်းပဵၼ်သိုဝ်ႈသၢၼ် တီႈတူဝ် တီႈၸႂ်ၶွင်ႁဝ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ၊ ႁူႉၸွမ်း ႁူႉၸွမ်းတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ ႁဝ်းမႃးႁႃတြႃး ႁႃတြႃး ႁႃတြႃးဢၼ်လႂ် ႁႂ်ႈပေႃးလႆႈသုၶၵတ်းယဵၼ်သိူဝ်းသႃႇ တီႈၸႂ်ၶွင်ႁဝ်းၼၼ်ႉ။ ပၢၼ်ၽဝ ၸီးဝိတ်ႉၶွင်ၵူၼ်းႁဝ်းၼႆႉ မၼ်းတုၵ်ႉၶၼႃႇ။ ၵွပ်ႈပိူဝ်ႈလူင်တူဝ်လိုမ်းၶိင်းၼႆႉ ဢမ်ႇၵႂႃႇႁၼ်မၼ်း လွင်ႈမၼ်းတုၵ်ႉၶ။ ၵူၼ်းၵေႃႉလႂ်ၶဝ်မီးသတိၺၢၼ်ႇပိင်ႇၺႃႇၼၼ်ႉ ၶဝ်မီးလွင်ႈလၵ်းလႅမ်သႅမ်ၵႃႈၼၼ်ႉ ၶဝ်ၶတ်းၸႂ်တူၺ်းၸွမ်း လွင်ႈမၼ်းပဵၼ်မၼ်းမီး မၼ်းပဵၼ်ၸိုဝ်ႈၸႂ်ႈသေလႄႈ ၶၢမ်ႈဢွၵ်ႇလွတ်ႈၵႂႃႇ ၶၢမ်ႈဢွၵ်ႇလွတ်ႈၵႂႃႇ ၶဝ်ႈၵႂႃႇၸူးတီႈတၢင်းၼိပ်ႉပၢၼ်ႇ။ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇ ၼႆ ၽြႃးပဵၼ်ၸဝ်ႈႁေႃးလၢတ်ႈ ဢၼ်မီးသၸ်ႉၸႃႇသီႇပိူင် မၼ်းမႅၼ်ႈသိုဝ်ႈၸႂ်ႈ။ ပေႃးဢမ်ႇႁူႉႁၼ်တြႃးသၸ်ႉၸႃႇသီႇပိူင်ၼႆ ပေႃးၼႆ ဢမ်ႇၸၢင်ႈႁဵတ်းႁိုဝ် ဢွၵ်ႇပူၼ်ႉမူၼ်ႉလွတ်ႈမၼ်းလႆႈ။ ၽြႃးပဵၼ်ၸဝ်ႈတႅၵ်ႈၼႄ ဢုပမႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ သင်ဝႃႈမီးၵူၼ်းသေၵေႃႉ ၵေႃႉမၼ်းၶႂ်ႈၵိၼ်ၼမ်ႉဢႃႈ၊ ၵူၼ်းၵေႃႉၼိုင်ႈ ၸဝ်ႈၶိုၼ်းမွၵ်ႇဝႃႈ ဢိူဝ်ႈ မႂ်းပႂ်ႉထႃႈတီႈၼႆႈၵမ်းၼိုင်ႈၼႃႈ၊ ၵဝ်တေၵႂႃႇဢဝ်မႂ်မၢၵ်ႇၶၢမ်ၼႃႈ ၸွၵ်းၼမ်ႉမႃးႁႂ်ႈမႂ်းၵိၼ် ဢိူဝ်ႈ ၼႆ။ ၽြႃးပဵၼ်ၸဝ်ႈ မၼ်းပဵၼ်ၵႂႃႇဢမ်ႇလႆႈဝႃႈ။ တေဢဝ်မႂ်မၢၵ်ႇၶၢမ်ပွမ်ႇၼိုင်ႈၼႃႈ ၵႂႃႇၸွၵ်းၼမ်ႉမႃး မၼ်းဢမ်ႇလႆႈ။ ပေႃးဢမ်ႇႁူႉၸၵ်းႁၼ်ၼိူဝ်တြႃးသၸ်ႉၸႃႇၼႆ ဢမ်ႇၸၢင်ႈႁဵတ်းႁႂ်ႈပူၼ်ႉလွတ်ႈလႆႈ။ ၽြႃးပဵၼ်ၸဝ်ႈပဵၼ်ၽြႃးမႃးသေလႄႈ မႃးႁေႃးတြႃးပၼ်ပၼ်ႇၸဝၵ်ႉၵီႇၶဝ်ၼၼ်ႉ ႁေႃးလွင်ႈၶိူဝ်းသၸ်ႉၸႃႇၼႆႉ ထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ ၼႂ်းႁူဝ်ၶေႃႈတၢင်းၼႃႈၼႃႈမၼ်း ၵမ်းၼႆႉ ဢၼ်လီႁွမ်ၽႅင် မီးယူႇသွင်ၶေႃႈ။ ၵႃႇမသုၶလိၵႃႇၼုယေႃးၵ ၸဵမ်တင်း ဢတ်ႉတၵိလမထႃႇၼုယေႃးၵ ၼႆႉ ဢၼ်ၸႂ်ၶွင်ႁဝ်းၵေႃႈ တူၵ်းယူႇတီႈၼႂ်းၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင်ပုၼ်ႉၼႆႉ ဢၼ်ၼႆႉ ပဵၼ်ၵႃႇမသုၶလိၵႃႇၼုယေႃးၵ။ ပေႃးၸႂ်ၶွင်ႁဝ်းၵေႃႈ ၼႅတ်ႈသၢၵ်ႈၸွမ်းတီႈႁၢင်ႈၽၢင် သဵင် ဢၢႆ ဢရသႃႇ တၢင်းတုမ်ႉတိူဝ်ႉၺႃးၸိူဝ်းၼၼ်ႉ ဢၼ်ၼႆႉ လႆၸွမ်းတီႈၼႂ်းၵႃႇမသုၶလိၵႃႇၼုယေႃးၵယူႇ။ ဢၼ်ၼႆႉၵေႃႈ ဢမ်ႇၸၢင်ႈလႆႈတြႃး။ ဢတ်ႉတၵိလမထႃႇၼုယေႃးၵ ၼၼ်ႉသမ်ႉၶိုၼ်း ၸႂ်ၶွင်ႁဝ်းၼႆႉၵေႃႈ ၶီႇၼိၵ်ႈတိၵ်ႈမၼ်း မိပ်ႇငႅၼ်းသေမၼ်း။ မိူဝ်ႈလူမ်းၶဝ်ႈၵႂႃႇ ယႃႇပေႁႂ်ႈမၼ်းဢွၵ်ႇမႃးၵၼ်ႉ၊ ပေႃးလူမ်းဢွၵ်ႇၵႂႃႇယဝ်ႉ ယႃႇပေႁႂ်ႈမၼ်းၶဝ်ႈမႃးၵၼ်ႉ။ ၸိူဝ်းၼႆႉ ၵၢၼ်မိပ်ႇငႅၼ်ႈသေလၢႆလၢႆၵူၺ်း လႆႈတၢင်းႁိူဝ်ႉဢူၼ်ႈၼူၼ်းလၢႆလၢႆ ဢမ်ႇၸၢင်ႈလႆႈတြႃးၼိုင်ႈၵေႃႈ။ ၵွပ်ႈၼႆ ႁႂ်ႈမၼ်းပေႃးလီပေႃးလီၼၼ်ႉ ဢၼ်ၼိုင်ႈ ၸႂ်ၶွင်ႁဝ်းၶႃႈ လႆလွင်ႈၸွမ်းဢႃႇယုင်ႇ၊ ဢၼ်ၼိုင်ႈ ၸႂ်ၵေႃႈ ၶူမ်ႇၶိၼ်ႇၼိၵ်ႈတဵၵ်းမၼ်းဝႆႉ။ သွင်ဢၼ်ၼၼ်ႉ လူဝ်ႇမေႃငိူင်ႉဝႄႈ။ ပေႃးငိူင်ႉဝႄႈလႆႈတီႈၼႆႈၼႆ ၵမ်းၼႆႉ မၼ်းသဵၼ်ႈတၢင်းသၢႆၵၢင်မၼ်းဢွၵ်ႇမႃး ၵမ်းၼၼ်ႉ။ ၽြႃးပဵၼ်ၸဝ်ႈဝႃႈ ပေႃးဝႃႈ ၽူႈဢၼ်မၼ်းပႆၸွမ်းသဵၼ်ႈတၢင်းသၢႆၵၢင်ပုၼ်ႉၼႆ တေႁဵတ်းႁႂ်ႈသင်ဢွၵ်ႇမႃး ၽွၼ်းလီမၼ်းၼၼ်ႉ ၸၵ်ႉၶုၵရၼီႇၼႆႉ ၺႃႇၼၵရၼီႇ ဢုပသမႃႇယ ဢၽိၺႃႇယ သမ်ႇပေႃးထႃႇယ ၼိပ်ႉပႃႇၼႃႇယ သင်ႇဝတ်ႉတတိ ၼႆႉ။ ဢၼ်ၼႆႉမႃးတီႈၼႂ်း ထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉၼႃႇ၊ ထမ်ႇမသၸ်ႉၸႃႇ ထမ်ႇမသၸ်ႉၸႃႇ မႃးတီႈၼႂ်းၼၼ်ႉၼႃႇ။ ၸႂ်ဢၼ်ၼိုင်ႈ ႁဝ်းၵေႃႈလႆလွင်ႈၸွမ်းဢႃႇယုင်ႇ။ မိူၼ်ၼင်ႇႁဝ်းမႃးၼင်ႈၽႃႇဝၼႃႇယူႇ ယၢမ်းမိူဝ်ႈလဵဝ်ၼႆႉ ဝၼ်းမၢႆၼိုင်ႈ မၢႆသွင် မၢႆသၢမ် ၸႂ်တိုၵ်ႉၽုင်ႉပိဝ်ယူႇ။ မၢင်ၵေႃႉၼၼ်ႉ ၸႂ်ၵေႃႈလႆၸွမ်းတီႈၼႂ်းၵၢတ်ႇ လႆၸွမ်းလွင်ႈၵႃႉလွင်ႈၶၢႆ၊ ၸႂ်ၵေႃႈလႆၸွမ်းလွင်ႈၶိူဝ်းလုၵ်ႈလၢင်းမေးၵၢင်တဝ်ႈ တီႈႁေႃႁိူၼ်းယေး လႆၵႂႃႇတၢင်းၼၼ်ႉ လႆမႃးတၢင်းၼႆႉ။ ၵမ်းမႃး ၸႂ်ၶွင်လႆၵႂႃႇၸူးတၢင်းႁၢင်ႈၽၢင်၊ ၵမ်းမႃး ၸႂ်လႆၵႂႃႇၸူးတၢင်းသဵင်၊ မၢင်ၵမ်းလႆၵႂႃႇၸူးတၢင်းဢေႇလုၵ်ႈဢေႇလၢၼ်။ ႁၢင်ႈၽၢင်ဢေႇလုၵ်ႈဢေႇလၢၼ်ၼၼ်ႉ မႃးပေႃႇတီႈၼူၵ်ႉၼႂ်းၸႂ်ၸဝ်ႈၵဝ်ႇယူႇ။ ပေႃးၵႂႃႇၼႅတ်ႈသၢၵ်ႈၸွမ်းမၼ်း တီႈၼႂ်းၵႄႈႁိုဝ်ၼႆ မၼ်းပဵၼ်ပႆမႅၼ်ႈၺႃး ၵႃႇမသုၶလိၵႃႇၼုယေႃးၵ။ ဢၼ်ၼႆႉ လူဝ်ႇမေႃငိူင်ႉဝႄႈမၼ်းၼႆႉ တီႈၼႆႈ ၸင်ႇပေႃးဝႃႈ ၸေႃးၸႂ်လႆၵေႃႈ ႁႂ်ႈႁူႉၸွမ်း၊ ၸႂ်လႆၵေႃႈ ဢွၵ်ႇၵႂႃႇ ႁူႉၸွမ်းမၼ်း ၶိုၼ်းၶဝ်ႈၶိုၼ်းမႃး၊ မႃးယူႇတီႈလႂ် မႃးယူႇတီႈသဵၼ်ႈမိုဝ်းၶွင်ႁဝ်း မၼ်းတေႃႇ တြွၵ်ႉ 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 မႃးယူႇသဝ်းၸွမ်းမၼ်းတီႈၼၼ်ႈ။ ၸႂ်ၼႆႉ လႆႈၵတ်းၸႂ်ယဵၼ်သေ မိူဝ်ႈၽွင်းႁဝ်းၼင်ႈႁဵတ်းၵၢၼ်တြႃးယူႇၼႆႉ မၢင်ၵမ်း ယၢပ်ႇတူဝ် ယႃႇပေၵႂႃႇၶိၼ်မၼ်းဝႆႉ၊ မၢင်ၵေႃႉၵေႃႈ ၵူဝ်ၵႂႃႇၶိၼ်ဝႆႉ၊ မၢင်ၵေႃႉ တူဝ်မၼ်းၵႂႃႇၶိၼ်မၼ်းဝႆႉ။ တူဝ်ႁဝ်းလူဝ်ႇပွႆႇသိုဝ်ႈသိုဝ်ႈသေ ၵမ်းၼႆႉ တၢင်းဢႃႇယုင်ႇ ၵႃႇမၵုင်ႇၼႆႉၵေႃႈ ႁဝ်းဢမ်ႇၵႂႃႇလႆၸွမ်း၊ တၢင်းတီႈတူဝ်ၶိင်းႁဝ်းၵေႃႈ ဢမ်ႇၵႂႃႇမိပ်ႇၼႄၶိၼ်ၼဵၵ်းတဵၵ်းမၼ်း၊ ဢမ်ႇၵႂႃႇႁူမ်ႇၶိၼ်ၼဵၵ်းတဵၵ်းမၼ်း။ ပေႃးၼႆ ၸႂ်ဝႆႉပဵၼ်ၵၢင်သေလႄႈ ႁူႉၸွမ်းလွင်ႈမၼ်းပဵၼ်မၼ်းလူး။ ၽြႃးပဵၼ်ၸဝ်ႈႁေႃးဝႃႈ ပေႃးဝႃႈငိူင်ႉဝႄႈလႆႈသွင်ၶေႃႈၼႆယဝ်ႉၼေႃႈ သဵၼ်ႈတၢင်းသၢႆၵၢင်ပေႃႇမႃး တေႁဵတ်းႁႂ်ႈမၢၵ်ႇတႃတြႃးၼႆႉ ၽုတ်းပေႃႇမႃး ဝႃႈ ပိင်ႇၺႃႇမၢၵ်ႇတႃတြႃးၼႆႉ ၸၵ်ႉၶုၵရၼီႇ မၢၵ်ႇတႃၼၼ်ႉၼႆႉ တေႁဵတ်းႁႂ်ႈမၢၵ်ႇတႃပိင်ႇၺႃႇ ဢၼ်ႁူႉၸၵ်းႁၼ်ထိုင်တြႃးပေႃႇမႃး။ ၵႃႈၽဝ်ပူၼ်ႉၼၼ်ႉ ၽၢႆႇလင်မႃး ယေႃးၵီႇႁဝ်းၶဝ် ပႆႇယၢမ်ႈမႃးၶဝ်ႈ မၢင်ၸိူဝ်းၵူၼ်းမၢင်မႂ်ႇၼၼ်ႉ ႁဝ်းႁူႉၸွမ်း ပေႃႈႁဝ်းမႄႈႁဝ်း ဢူၺ်းၵေႃႉဢူၺ်းသႄႈ သင်ႇသွၼ်ႁဝ်း လၢတ်ႈၼႄႁဝ်း မၢၵ်ႇတႃႁဝ်းၵေႃႈ တိတ်းယူႇတီႈၼႂ်းသူမ်မုတ်ႉပၺ်ႇၺၢတ်ႈၼၼ်ႉၵူၺ်း၊ ဢမ်ႇႁၼ်ဢၼ်ၸႅတ်ႈဢၼ်မၢၼ်ႇမၼ်း တီႈၼႂ်းသၸ်ႉၸႃႇ။ ႁဝ်းမႃးႁဵတ်းၵၢၼ်တြႃးၵမ်းၼႆႉ ၸင်ႇၶဝ်ႈမႃးဝၼ်းၼိုင်ႈၵူၺ်း၊ မိူဝ်ႈလဵဝ် ယၢင်ႈၶဝ်ႈၼႂ်း 2 ဝၼ်း ပေႃးၸူဝ်ႈမူင်းလွႆ ယင်းပႆႇဝႃႈတဵမ် 24 ၸူဝ်ႈမူင်း။ မိူဝ်ႈဝႃး ၸဝ်ႈၵေႃႈ သပ်းလႅင်းၼႄၵႂႃႇႁႂ်ႈၵမ်းလဵဝ် လွၵ်းလၢႆးတူၺ်းၸိူင်ႉၼႆၼႃႇ၊ လွင်ႈမၼ်းတေႃႇ တွၵ်ႉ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  သဵၼ်ႈဢဵၼ်ႁဝ်း ၸွင်ႇႁၼ်ယဝ်ႉႁိုဝ်ၼႆ။ ၵႂၢမ်းဢၼ်ဝႃႈႁၼ်ယဝ်ႉႁိုဝ် ဢၼ်ဝႃႈၼၼ်ႉ ဢမ်ႇၸႂ်ႈမၢၵ်ႇတႃၼိူဝ်ႉၼႃႇ၊ ပဵၼ်မၢၵ်ႇတႃတြႃးတၢင်းၼႂ်း။ ၵႂၢမ်းဢၼ်ဝႃႈ ၸၵ်ႉၶုၵရၼီႇ ဢၼ်ဝႃႈပဵၼ်ဢၼ်ၼႆႉဢၼ်ၼႆႉ ဢဝ်မိုဝ်းၶွင်ႁဝ်းယဵပ်ႉၼႆႉ ၸွင်ႇႁၼ်ယဝ်ႉႁိုဝ် မိူဝ်ႈဝႃးထၢမ်။ ဢၼ်မၼ်းတေႃႇ တွၵ်ႉ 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 ႁၼ်ယဝ်ႉႁိုဝ်၊ ဢေႃႈ ႁၼ်ၶႃႈယဝ်ႉၼႆ။ ဢမ်ႇၸႂ်ႈမၢၵ်ႇတႃၼိူဝ်ႉၼႃႇ၊ မၼ်းပဵၼ်မၢၵ်ႇတႃတၢင်းၼႂ်းၼႃႇ ဢၼ်ၼႆႉ။ ဢၼ်မၼ်းတေႃႇ တွၵ်ႉ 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 ၸႂ်ၶွင်ႁဝ်းႁူႉၼၼ်ႉ ၸွင်ႇႁူႉႁိုဝ်၊ ဢၼ်မၼ်းတေႃႇ တွၵ်ႉ တွၵ်ႉ ဢေႃႈ ႁူႉၸၵ်းၶႃႈဢေႃႈ။ ဢၼ်ၼႆႉပဵၼ် ၺႃႇၼၵရၼီႇ ယဝ်ႉၼႆ။ ၸၵ်ႉၶုၵရၼီႇ ၺႃႇၼၵရၼီႇ ဢုပသမႃႇယ ၼႆ။ ထၢတ်ႈၶွင်ၼိပ်ႉပၢၼ်ႇ မၼ်းပဵၼ်လွင်ႈငိမ်းယဵၼ်ၼႃႇ။ ႁဝ်းၵေႃႈလႆႈႁူႉၸၵ်းလွင်ႈၼိပ်ႉပၢၼ်ႇ လွင်ႈငိပ်းယဵၼ် ပဵၼ်ၵႅပ်ႉပဵၼ်ၵမ်း ပဵၼ်ၵႅပ်ႉပဵၼ်ၵမ်း။ ပေႃးမၢၵ်ႇတႃတြႃးႁဝ်း ၽုတ်းပေႃႇမႃး ႁၼ်လွင်ႈမၼ်းပဵၼ်မၼ်းလူး ႁူႉၸၵ်းလွင်ႈမၼ်းပဵၼ်မၼ်းလူး ၸႂ်ၵေႃႈလႆႈငိမ်းယဵၼ် ငိမ်းယဵၼ် ငိမ်းယဵၼ်ၵႂႃႇၵမ်းလဵဝ်။ မၼ်းဢမ်ႇလိူၵ်ႈၶိင်ႇလိူၵ်ႈယၢမ်း ပဵၼ်ဢၵႃႇလိၵေႃး တီႈၼႂ်းၵုင်ႇတြႃးၽြႃးပဵၼ်ၸဝ်ႈ ႁေႃးလၢတ်ႈၼႄဝႆႉၼၼ်ႉ။ ႁၼ်ဢၼ်လႂ် ႁၼ်သၽႃႇဝတြႃး လွင်ႈမၼ်းပဵၼ်မၼ်းလူး။ ႁူႉဢၼ်လႂ် ႁူႉသၽႃႇဝတြႃး လွင်ႈမၼ်းပဵၼ်မၼ်းလူး။ ႁၼ် ႁူႉ ငိမ်းယဵၼ်ၼႆႉ မႃးၵမ်းလဵဝ်။ လွင်ႈမၼ်းငိမ်းယဵၼ် ပဵၼ်ဢုပသမႃႇယၼႆႉ မၼ်းဢဝ်သွႆႈၸွမ်းၵႂႃႇတိၵ်းတိၵ်းဢႃႈ။ ဢဝ်မိုဝ်းၼေႃႈ ၵႂႃႇယဵပ်ႇတီႈသဵၼ်ႈလိူတ်ႈ မၼ်းတွတ်ႇ တွၵ်ႉ တွၵ်ႉ တွၵ်ႉၼႆႉ ယူႇသဝ်းၸွမ်းမၼ်း ယႃႇပေၵႂႃႇဝႃႈသင်ၸွမ်းမၼ်း။ ဢဝ်တၢင်းႁူႉၼေႃႈ ႁူႉၸွမ်းမၼ်း ယူႇသဝ်းၸွမ်းမၼ်း ၸိူင်ႉၼၼ်ၵူၺ်း။ ဢႅင်ႇဢႅဝ်ၶွင်ဝႆႉသိုဝ်ႈသိုဝ်ႈ၊ ၵွၵ်းႁူဝ်ယႃႇပေၵူမ်ႈတၢင်းၼႃႈ ယႃႇပေငၢႆတၢင်းလင်၊ တူဝ်ႁဝ်းယႃႇပေႁိူင်းၽၢႆႇသၢႆႉ ယႃႇပေၸၢႆႉၽၢႆႇၶႂႃ၊ ဢႅဝ်ၶွင်ႁဝ်းဝႆႉသိုဝ်ႈသိုဝ်ႈသေလႄႈ ၵမ်းၼႆႉ ႁူႉၸွမ်းလွင်ႈမၼ်းပဵၼ်မၼ်းလူး၊ ႁၼ်ၸွမ်းလွင်ႈမၼ်းပဵၼ်မၼ်းလူး၊ ႁၼ်ၸွမ်းလွင်ႈမၼ်းပဵၼ်မၼ်းလူး၊ ႁူႉၸွမ်းလွင်ႈမၼ်းပဵၼ်မၼ်းလူး၊ ၸႂ်ၵေႃႈငိမ်းယဵၼ် ငိမ်းယဵၼ်ၵႂႃႇတိၵ်းတိၵ်း ၵမ်းၼႆႉ ၺၢၼ်ႇၶွင်ႁဝ်းမၼ်းတေ ပေႃးႁဝ်းယူႇသဝ်းၸွမ်းမၼ်း ယူႇသဝ်းၸွမ်းလွင်ႈမၼ်းပဵၼ်မၼ်းလူး ၵမ်းၼႆႉ ၺၢၼ်ႇႁဝ်းမၼ်းတေ မဵဝ်းပယၢမ်းတွၼ်ႈႁူႉ တေႁူႉမႃး၊ မဵဝ်းပယၢမ်းတွၼ်ႈႁၼ် တေႁၼ်မႃး ၵမ်းၼႆႉ ၺၢၼ်ႇႁဝ်းမၼ်းတေသုင်ၶိုၼ်ႈ သုင်ၶိုၼ်ႈမႃးၼႆႉ ၵမ်းၼႆႉ ႁူႉတွၼ်းၵႄႈမႃး ၵမ်းၼႆႉ ၸၵ်ႉၶုၵရၼီႇ ၺႃႇၼၵရၼီႇ ဢုပသမႃႇယ ဢၽိၺႃႇယ သမ်ႇပေႃးထႃႇယ ၼိပ်ႉပႃႇၼႃႇယ သင်ႇဝတ်ႉတတိ ၼႆႉ မီးယူႇႁူၵ်းၶေႃႈၼႃႇ တင်းမူတ်းၼႃႇ။ ၼိုင်ႈ ၸၵ်ႉၶုၵရၼီႇ၊ သွင် ၺႃႇၼၵရၼီႇ၊ သၢမ် ဢုပသမႃႇယ၊ သီႇ ဢၽိၺႃႇယ၊ ႁႃႈ သမ်ႇပေႃးထႃႇယ၊ ႁူၵ်း ၼိပ်ႉပႃႇၼႃႇယ သင်ႇဝတ်ႉတတိ ၼႆႉ မီးယူႇႁူၵ်းၶေႃႈ။ ၶေႃႈၼိုင်ႈၼႆႉ ၶေႃႈမၼ်းတေၶိုၼ်ႈသုင်ၸွမ်းမၼ်းတိၵ်းတိၵ်း။ မိူဝ်ႈၽွင်းယၢမ်းမၼ်း ၺၢၼ်ႇႁဝ်းႁၼ်လွင်ႈမၼ်းပဵၼ်မၼ်း မၼ်းတွတ်ႇတွၵ်ႇတွၵ်ႇတႅၵ်ႇတႅၵ်ႇ တီႈႁဵၼ်း တီႈတူဝ်ႁဝ်း တီႈမိုဝ်းၶွင်မၼ်း တွတ်ႇတွၵ်ႇတွၵ်ႇ ပေႃးၸႂ်ယူႇၸွမ်းတီႈၼၼ်ႈ မၼ်းတေၸိုမ်းၶဝ်ႈတၢင်းၼႂ်းၵမ်းၼႆႉ ၸိုမ်းၶဝ်ႈ ၸိုမ်းၶဝ်ႈ မၼ်းသၢၼ်ၽိၼ်းၽိၼ်းၽွၼ်းၽွၼ်း မၼ်းၶဝ်ႈတီႈၼႂ်းတူဝ်ႁဝ်းၵမ်းၼႆႉ။ မႃးၽိုၵ်းယူႇတီႈႁိမ်းၵၢင်ဢူၵ်းႁဝ်းၼႆႉၵေႃႈလႆႈ မၢင်ၵေႃႉ လိၼ်ႉပီႇ ထႆးၶဝ်ဝႃႈလိၼ်ႉပီႇ တီႈႁိမ်းၵၢင်ၼႃႈဢူၵ်းၶွင်ႁဝ်းၼႆႉ မၼ်းမီးလွၵ်းဢၼ်ၼိုင်ႈ မႃးယူႇသဝ်းၸွမ်းမၼ်း ႁူႉၸွမ်းတီႈၼၼ်ႈၵေႃႈ ၶိုၼ်းၵေႃႈလႆႈ။ မၼ်းသၢၼ်ၽိၼ်းၽိၼ်းၽွၼ်းၽွၼ်း မၢင်ၵမ်းမၼ်းၼိုင်ယုၵ်းယုၵ်းယၵ်းယၵ်း ပေႃႇမႃးပဵၼ်မႃးလူႉၵႂႃႇ၊ မၢင်ၵမ်းမၼ်းၸဵပ်းမၼ်းသႅပ်ႇ ပေႃႇမႃးပဵၼ်မႃးလူႉၵႂႃႇ၊ မၢင်ၵမ်းမၼ်းတွတ်ႇတဵၼ်ႈ တိုၵ်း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  ပဵၼ်မႃးယဝ်ႉသမ်ႉလူႉၵႂႃႇ၊ မၢင်ၵမ်းၸႂ်ၶွင်ႁဝ်းၵေႃႈ ဝူၼ်ႉမႅၼ်ႈၺႃးဢၼ်လီ ႁဝ်းလႆႈႁဵတ်းမႃးၸိူင်ႉၼၼ်ၼႆႉ ၶိုၼ်းမႃးၼႅင်ဢူၵ်းၼႅင်ၸႂ် မႆႈဢူၵ်းမႆႈၸႂ် ပေႃႇမႃးၼႆၵေႃႈ ၵေႃႈႁူႉၸွမ်းမၼ်း ၶိုၼ်းပွႆႇဝၢင်းပႅတ်ႈ။ မၢင်ၵမ်းၸႂ်လီ မၢင်ၵမ်းၸႂ်ႁၢႆႉ ၸႂ်ၼႆႉဝူၼ်ႉလူင်းပႅတ်ႈၵႂႃႇၵူႈတီႈၵူႈတၢင်း။ ပေႃးႁူႉၸွမ်းမၼ်းယဝ်ႉၼႆ ၵမ်းၼႆႉ မၢင်ပွၵ်ႈမၢင်လႂ်ၼႆႉ လွင်ႈၸႂ်ဝူၼ်ႉၶွင်ႁဝ်း မၼ်းႁႅင်းၼႃႇ။ ႁႃးလူဝ်း ၵဝ်တေထိုင်လႃႇၼႆႉ ၼႆႉ မိူဝ်ႈယၢမ်းမၼ်းဝူၼ်ႉယူႇ ဝူၼ်ႉထႅင်ႈ ဝူၼ်ႉယဝ်ႉဝူၼ်ႉထႅင်ႈ ဝူၼ်ႉယဝ်ႉဝူၼ်ႉထႅင်ႈၼႆႉ ၺၢၼ်ႇပႆႇၸၢင်ႈၶဝ်ႈလႆႈၼႂ်းမၼ်း။ ပေႃးမိူဝ်ႈယၢမ်းႁဝ်းႁူႉမႃးၼႃႇ ဢလူဝ်း ၸႂ်ၵဝ်ၼႆႉ ပဵၼ်မႃးဝူၼ်ႉ ပေႃးပဵၼ်ထၢၼ်ႇၼႆႉ ဢၼ်မၼ်းပေႃးမွတ်ႇယဵၼ်ၵႂႃႇလူးၼၼ်ႉ ဢၼ်ၼႆႉၵေႃႈပဵၼ်တြႃးၼိုင်ႈၵေႃႈ ႁဝ်းလူဝ်ႇဝႆႉဝၢင်းၸႂ်ဝႃႈ တိူင်းမႂ်းလႃႈ ႁၼ်သင်ၵေႃႈလီ ဢမ်ႇႁၼ်သင်ၵေႃႈယဝ်ႉ ၵဝ်တေမႃးယူႇသဝ်းၸွမ်းတီႈငဝ်ႈတြႃး လွင်ႈမၼ်းတွတ်ႇတွၵ်ႇ တွၵ်ႇ တွၵ်ႇ တီႈၼႆႈၵေႃႈပေႃးယဝ်ႉ။ တေႃႈတႄႉႁၼ်ယူႇမိူၼ်ၸိူင်ႉၼင်ႇ မၼ်းပၼ်ႇၵႂႃႇပၼ်ႇမႃး ပၢႆမၼ်းသႄႉၽွင် မိူၼ်ၼင်ႇပၢႆၶဵမ် မွၵ်ႈၶၼၼ်ႉၵူၺ်းၵေႃႈ တိူင်းမႂ်းလႃႈ ယူႇသဝ်းတီႈၼႆႈ။ ပေႃးမႃးယူႇသဝ်းၸွမ်းတီႈႁိမ်းၼၼ်ႉၵမ်းၼႆႉ ၺၢၼ်ႇႁဝ်းမၼ်းတေၵီႈၶိုၼ်ႈ ၵီႈၶိုၼ်ႈမႃးတိၵ်းတိၵ်းၼႆၵမ်းၼႆႉ လီဢၢမ်းၵႂၢမ်းသွၼ်ၽြႃးပဵၼ်ၸဝ်ႈ။ ၸဝ်ႈႁဵတ်းၸိူင်ႉၼႆမႃး သဵၼ်ႈတၢင်းၸဝ်ႈပႆမႃး ၸဝ်ႈႁဝ်းပေႃးပွင်ႇၸႂ်တြႃးပဵၼ်လူးၼႆႉ သပိတ်ႈႁွႆႈႁူဝ်မၢႆ ႁႃသြႃႇသမႃး ႁႃတီႈၼၼ်ႈ ႁႃတီႈၼႆႈ ဢဝ် ၵမ်းလိုၼ်းလင်ဝႃႈ ၵၢမ်ႇလီမူၼ်ႈပႅတ်ႈ ၵၼ်ယႃႇတီႈ ပေႃႈၸဝ်ႈသြႃႇသုၶမ်းႁဝ်းၼႆႉ ဢၼ်ပဵၼ်ၸဝ်ႈမၢဝ်းလူင်ၼႆႉလႄႈ ၸင်ႇတေပွင်ႇၸႂ်တြႃးမႃး။ ပေႃးပွင်ႇၸႂ်တြႃးမႃး ဢေႃႈ တြႃးၸိူဝ်းၼၼ်ႉ ဢၼ်ၶဝ်ႁဵတ်းမႃးၼၼ်ႉ မိူဝ်ႈၼၼ်ႉ ပႆႇပႃးပွင်ႇၼၼ်ႉ တႄႉတႄႉၼေႃႈ ႁႃသြႃႇသမႃးၼၼ်ႉ ပေႃးသြႃႇသမႃးလၢတ်ႈၼႄ ဢၼ်ၼႆႉၼႃႇ ပဵၼ်သမထ ဢၼ်ၼႆႉၼႃႇ ပဵၼ်ဝိပသ်သၼႃႇၼႆႉ ႁဝ်းပေႃးမေႃၵႂႃႇႁင်းႁဝ်းယဝ်ႉ။ ၸင်ႇဝႃႈ ၵုင်ႇၵျေးၸူး သြႃႇသမႃးၼႆႉ မၼ်းယႂ်ႇဝႆႉယဝ်ႉ။ ၵုင်ႇၶွင် ဢၼၼ်ႇတႁႃႈပိူင် ၵုင်ႇၽြႃးပဵၼ်ၸဝ်ႈၼႆႉၵေႃႈ ဢမ်ႇမီးတီႈသုတ်းသဵင်ႈ၊ ယႂ်ႇဝႆႉယႂ်ႇၵမ်းၼႆႉ ၵုင်ႇတြႃးၵႅၼ်ႇၸဝ်ႈၼႆႉၵေႃႈ ဢမ်ႇမီးတီႈသုတ်းသဵင်ႈ၊ ၵုင်ႇသင်ႇၶႃႇၵႅၼ်ႇၸဝ်ႈၼႆႉၵေႃႈ ဢမ်ႇမီးတီႈသုတ်းသဵင်ႈ။ ၵုင်ႇပေႃႈမႄႈၸဝ်ႈၵျေးၸူးၼႆႉၵေႃႈ ဢမ်ႇမီးတီႈသုတ်းသဵင်ႈ၊ ၵုင်ႇသြႃႇသမႃးၼႆႉၵေႃႈ ဢမ်ႇမီးတီႈသုတ်းသဵင်ႈ။ ပဵၼ်ၸွင်ႇပဵၼ်ဢၼၼ်ႇတၼႆႉ ဢမ်ႇမီးတီႈသုတ်းသဵင်ႈမၼ်း ၵျေးၸူးယႂ်ႇၼႃႇ။ ပေႃးႁဝ်းလႆႈၸိူဝ်ႉမၼ်းၼႃႇ မိူၼ်ၼင်ႇယေႃးၵီႇၶဝ်မႃး ယၢမ်းမိူဝ်ႈလဵဝ်ၼႆႉ မိူဝ်ႈဝႃးၸဝ်ႈလၢတ်ႈၼႄၵႂႃႇ ၸိူဝ်ႉၽၼ်းပႃႇရမီႇမၵ်ႉၽူဝ်ႇ ပဵၼ်ဢၼ်လႂ် ပဵၼ်လွင်ႈဢၼ်ၺၢၼ်ႇႁဝ်းႁၼ်ၶၼ်ႇထႃႇပဵၼ်လူႉၼၼ်ႉလႃႇ။ ၶၼ်ႇထႃႇပဵၼ်လူႉသမ်ႉပဵၼ်ဢၼ်လႂ်။ ဢဝ်မိုဝ်းႁဝ်းယိပ်း သဵၼ်ႈလိူတ်ႈၸိပ်ႉပၸွၼ်ႇ မၼ်းတေႃႇ တွၵ်ႉ တွၵ်ႉ တွၵ်ႉ။ ပေႃးႁူႉၸၵ်းတီႈသဵၼ်ႈလိူတ်ႈၸိပ်ႉပၸွၼ်ႇၶွင်ႁဝ်း မၼ်းတေႃႇ တွၵ်ႉ တွၵ်ႉၼႆၵေႃႈ ၼိူဝ်တူဝ်ၵေႃႈ မၼ်းသၼ်ႇၽိၼ်ႇၽိၼ်ႇၽွၼ်ႇၽွၼ်ႇဢဝ်ၵမ်းၼၼ်ႉ မၼ်းၸိုမ်းၶဝ်ႈၵႂႃႇတိၵ်းတိၵ်းဢဝ်ၵမ်းၼၼ်ႉ။ မဵဝ်းပႆႇယၢမ်ႈတွၼ်းႁူႉ တေႁူႉ၊ မဵဝ်းပႆႇယၢမ်ႈတွၼ်းႁၼ် မၼ်းတေႁၼ်မႃး ပွင်ႇမႃး လႅင်းမႃး ပွင်ႇမႃး လႅင်းမႃး။ လွင်ႈလၵ်းလႅမ်သႅမ်ၵႃႈၵေႃႈ ၶဝ်ႈမႃးတိၵ်းတိၵ်း။ တႃႇၼၵုသူဝ်ႇဝႃႈ သီႇလၵုသူဝ်ႇဝႃႈ ၽႃႇဝၼႃႇၵုသူဝ်ႇဝႃႈ ၼႆႉ ႁဵတ်းၵၢၼ်တႃႇၼၵေႃႈ မၼ်းၵေႃႈ ဢမ်ႇလူဝ်ႇမီးလွင်ႈလၵ်းလႅမ်သႅမ်ၵႃႈမၼ်း။ ၵျၢင်ႉၵမ်သိၼ်သီႇလၼႆႉၵေႃႈ လူဝ်ႇမီးလွင်ႈလၵ်းလႅမ်သႅမ်ၵႃႈမၼ်း။ ၵျၢင်ႉၵမ်ၽႃႇဝၼႃႇ လူဝ်ႇမီးလွင်ႈလၵ်းလႅမ်သႅမ်ၵႃႈ။ ပေႃးမီးလွင်ႈလၵ်းလႅမ်သႅမ်ၵႃႈ ဢၼ်ၵုသူဝ်ႇဢၼ်ပေႃး တီႈဢူၵ်းတီႈၸႂ်ႁဝ်းၵမ်းၼႆႉ ၵမ်းၼႆႉ ႁဝ်းမေႃတူၺ်း ၵမ်းၼႆႉ ပေႃးတူၺ်း မေႃၵတ်ႉၶႅၼ်ႇမႃး မေႃလူင်ႉၼႅၼ်ႇမႃး ၵမ်းၼႆႉ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် မၼ်းပေႃႇမႃးဢီႈသင်ၼႆ သတိၺၢၼ်ႇပိၺ်ႇၺႃႇၵေႃႈ ႁူႉၸွမ်းမၼ်းလႆႈ။ ဢမ်ႇၼၼ်ၵေႃႈ ၶိုၼ်ႈမၼ်းသင်သေမဵဝ်း ယူႇၸွမ်းသၽႃႇဝတြႃး ပဵၼ်ဢတ်ႉတၼူဝ်းမတ်ႉမၼ်းၵႂႃႇ ၽၢႆႇထႆးဝႃႈ။ ပေႃးတူၺ်းၵႂႃႇတိၵ်းတိၵ်းၵမ်းၼႆႉ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် မၢင်ၵမ်းၸႂ်လီ မၢင်ၵမ်းၸႂ်ႁၢႆႉ မၢင်ၵမ်းၵေႃႈ ၶုၵ်းၸႂ်လႆႈ။ ၵႃႈၽဝ်ပူၼ်ႉဢၼ်ၽၢႆႇလင်မႃးၼၼ်ႉ ပိူၼ်ႈႁဵတ်းႁႂ်ႈႁဝ်းၸဵပ်းဢူၵ်းၸဵပ်းၸႂ်မႃးၼႆႉ ၵေႃႈၶုၵ်းၸႂ်လႆႈၶဝ် ၸႂ်လမ်တေႃးသဢွၵ်ႇမႃးဝိုပ်ႇ တီႈၼႂ်းႁူဝ်ၸႂ်ႁဝ်း။ ပေႃးၸႂ်လမ်တေႃးသဢၼ်ပေႃႇမႃးၼႆႉ မႆႈမႃးၸွမ်းၵမ်းလဵဝ်။ ပေႃးႁူႉၸႂ်မၼ်းမႆႈၼႆႉ ၺၢၼ်ႇၵေႃႈတူၺ်းၸွမ်း ဢေႈ ၸႂ်လမ်တေႃးသၵေႃႈၼႆႉ ပေႃႇမႃး မၼ်းမႆႈလူးၼႆႉ။ ၶိုၼ်းပွၵ်ႈဝၢႆႇမႃး မႃးယူႇတီႈႁိမ်းငဝ်ႈတြႃး တီႈႁိမ်းငဝ်ႈတြႃး မၼ်းပဵၼ်လွင်ႈၶိုၵ်ႉလိုၵ်ႉဢႃႈ။ မၼ်းမိူၼ်ၸိူင်ႉၼင်ႇသင် ပေႃးတေမႃးတႅၵ်ႈၼႄထႅင်ႈၼႆၵေႃႈ မိူၼ်ၼင်ႇထမ်ႈၼႆၵေႃႈဝႃႈ ပေႃးၵႂႃႇယူႇတီႈၼႂ်းထမ်ႈ ၾူၼ်တူၵ်းလႅတ်ႇဢွၵ်ႇ မၼ်းမႃးတိူဝ်ႉမႅၼ်ႈယဝ်ႉ။ ၼႆၵေႃႈ မၼ်းမိူၼ်ၼၼ်ၼင်ႇၵဝ်ႇ။ ပေႃးၺၢၼ်ႇႁဝ်းႁၼ်ၶၼ်ႇထႃႇပဵၼ်လူႉ ငဝ်ႈတြႃးလီလီ ပေႃးဝႃႈၵေႃႈ ဢဝ်သတိၺၢၼ်ႇပိၺ်ႇၺႃႇၵေႃႈ ယူႇသဝ်းၸွမ်းမၼ်းၼႆႉ တူၺ်းၸွမ်းလွင်ႈမၼ်းပဵၼ်မၼ်းလူႉ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် ဢီႈသင် ဢီႈသင်ပေႃႇမႃးၼႆၵေႃႈ ႁူႉၸွမ်းလွင်ႈမၼ်းပဵၼ်မၼ်းလူႉ။ မၢင်ၵမ်းဝေႇတၼႃႇ လွင်ႈမၼ်းၸဵပ်းသႅပ်ႇပေႃႇမႃးၼႆၵေႃႈ ႁူႉၸွမ်းတီႈဝေႇတၼႃႇ။ မၢင်ၵမ်းၸႂ်ၶွင်ႁဝ်း ၸႂ်ရႃႇၵဝႃႈ ၸႂ်တေႃးသဝႃႈ ၸႂ်မေႃးႁဝႃႈ မၢင်ၵမ်းၸႂ်မႃႇၼဝႃႈ ဢၼ်ဢမ်ႇၶႂ်ႈၶၢမ်ႇပိူၼ်ႈၼၼ်ႉ ၸိူဝ်းၼၼ်ႉ ဢီႈသင် ဢီႈသင်ပေႃႇမႃးတီႈတူဝ်ၸႂ်ႁဝ်းၼႆၵေႃႈ မီးသၽေႃးပဵၼ်တင်းလူႉၵူၺ်း။ ယၢၼ်သေပဵၼ်လူႉ မၼ်းၵေႃႈဢမ်ႇမီးဢီႈသင်။ ပေႃးၺၢၼ်ႇပိၺ်ႇၺႃႇႁၼ် လွင်ႈမၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈမႃးၵမ်းၼႆႉ ၺၢၼ်ႇႁဝ်းမၼ်းတေသုင်ၶိုၼ်ႈ သုင်ၶိုၼ်ႈမႃးတိၵ်းတိၵ်းၼႆႉ။ မဵဝ်းပႆႇယၢမ်ႈတွၼ်းႁူႉ တေႁူႉမႃး၊ မဵဝ်းပႆႇယၢမ်ႈတွၼ်းႁၼ် တေႁၼ်မႃး။ ၸင်ႇဝႃႈ ဢၽိၺ်ႇၺႃႇယၼႆႉ ၺၢၼ်ႇဢၼ်ႁူႉတွၼ်းၵႄႈမၼ်းဝႃႈ ၵမ်းၼႆႉပေႃႇမႃး။ ပေႃးႁူႉၺၢၼ်ႇႁူႉတွၼ်းၵႄႈၼႃႇမႃးတိၵ်းတိၵ်းၵေႃႈ ႁဝ်းလူဝ်ႇလၵ်းလႅမ်သႅမ်ၵႃႈတီႈၼႆႈထႅင်ႈ။ ဝိပသ်သၼႃႇၵုသူဝ်ႇၼႆႉ လၵ်းလႅမ်သႅမ်ၵႃႈ မေႃယဵမ်ႈမေႃတူၺ်းမၼ်း ၵမ်းၼႆႉ သတိၵေႃႈတေလီၶိုၼ်ႈမႃးထႅင်ႈ၊ ၺၢၼ်ႇပိၺ်ႇၺႃႇသမ်ႉတေၵီႈပူင်းမႃးထႅင်ႈ ၵမ်းၼႆႉ။ ၸႂ်ၶွင်ႁဝ်းၼႆႉ မၢင်ပွၵ်ႈမၢင်လႂ် မၼ်းၽုင်ႉပိဝ်ၼႃႇ ၺၢၼ်ႇဢမ်ႇၶဝ်ႈလႆႈထိုင်ၼႂ်းမၼ်းၼႆႉ။ ပေႃးဝႃႈႁဝ်းမီးသတိ ၺၢၼ်ႇပိၺ်ႇၺႃႇ လၵ်းလႅမ်သႅမ်ၵႃႈၼမ်မႃး ပေႃးဝႃႈမၼ်းၸင်ႇတေၽုင်ႉပိဝ်ပုပ်ႉ ၺၢၼ်ႇပေႃးႁူႉၸွမ်းမၼ်းပပ်ႉ ၵမ်းလဵဝ် မၼ်းတေၽႂ်းမႃး ၽႂ်းမႃး ၽႂ်းမႃး။ ၵေႃႈမီးသတိ ႁူႉၸွမ်းတူဝ် ႁူႉၸွမ်းၸႂ်မၼ်း ၸင်ႇတႃႇႁဝ်းပေႃးလႆႈမၵ်ႉၽူဝ်ႇၼိပ်ႉပၢၼ်ႇ။ ၵမ်းပေႃးႁၼ်ပဵၼ်လူႉသုတ်းၵႂႃႇယဝ်ႉၼႆႉ ဢၼ်ၼၼ်ႉ ၶဝ်ႈသူႇထိုင်မၵ်ႉၽူဝ်ႇၼိပ်ႉပၢၼ်ႇ ယၢမ်းၼၼ်ႉၼႃႇ။ ၸင်ႇဝႃႈ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉ မီးၵႃႈမီးၶၼ်တႄႉတႄႉ ဢၼ်သိုပ်ႇတူၺ်းၵႂႃႇ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်ႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လူမ်လူမ် ဢွၼ်သိုပ်ႇတူၺ်း တြႃးၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇ။ ၽူႈဢၼ်ပႂ်ႉပႃးတြႃး တြႃးတေပႂ်ႉပႃးၽူႈၼၼ်ႉယူႇ၊ တြႃးတေပႂ်ႉပႃးၽူႈၼၼ်ႉ။ ႁဵတ်းၵၢၼ်တြႃးဝိပသ်သၼႃႇ ဢၼ်ဝႃႈၼႆႉ ၼိုင်ႈ တူၺ်းႁၼ်ၶၼ်ႇထႃႇပဵၼ်လူႉ၊ သွင် ႁၼ်ၶၼ်ႇထႃႇပဵၼ်လူႉပေႃးၸၼ်ႉ၊ သၢမ် တူၺ်းႁၼ်ၶၼ်ႇထႃႇပဵၼ်လူႉပေႃးသုတ်း ၸင်ႇတေယဝ်ႉတူဝ်ႈ။ ဢွၼ်သိုပ်ႇတူၺ်း တြႃးၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇ။ ၶၢဝ်းယၢမ်းမီးၵႃႈၶၼ် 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 ဢွၼ်ၵၼ်ၸႂ်ႉၶၢဝ်းယၢမ်း ႁႂ်ႈပဵၼ်ၽွၼ်းလီၵူႈၽႂ်မၼ်း။